တြႃးၼႆႉ သႂ်ႇၸႂ်ၵူႈၽႂ်မၼ်း။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ။ လူမ်းၶဝ်ႈယၢဝ်းလႄႈသင် လူမ်းဢွၵ်ႇယၢဝ်းလႄႈသင် လူမ်းၶဝ်ႈပွတ်းလႄႈသင် လူမ်းဢွၵ်ႇပွတ်းလႄႈသင် ႁႂ်ႈမီးလွင်ႈတၢင်းႁူႉ ယူႇတီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ ႁဝ်းမႃးႁဵတ်းၵၢၼ်တြႃးဝိပသ်သၼႃႇ ဢၼ်ဝႃႈၼႆႉ ႁဝ်းမႃးၽိုၵ်းသင်၊ ၽိုၵ်းႁႂ်ႈပေႃးႁူႉၸၵ်းႁၼ်ထိုင် ဢၼ်မၼ်းပဵၼ် မၼ်းမီး မၼ်းမႅၼ်ႈၸိုဝ်ႈၸႂ်ႈ တီႈတူဝ်ၸႂ်ႁဝ်း။ ႁႃတြႃး ႁၼ်တြႃး ႁူႉၸၵ်းတြႃး ႁဵတ်းၸွမ်းတြႃး ႁုပ်ႈလႆႈတြႃးၼႆႉ ႁႂ်ႈႁူႉၸၵ်းႁၼ်ထိုင် တြႃးဢၼ်မၼ်းမႅၼ်ႈၸိုဝ်ႈၸႂ်ႈသေ ႁုပ်ႈဢဝ်လႆႈ လူင်ငိမ်းယဵၼ် လူင်ငိမ်းယဵၼ် ၼိုင်ႈၶႅပ်းၼိုင်ႈၵမ်း ၼိုင်ႈၶႅပ်းၼိုင်ႈၵမ်း။ လုၵ်ႉတီႈႁေႃႁိူၼ်းယေးသေလႄႈမႃးၼႆႉ မႃးႁႃတြႃး ႁႃတြႃးဢၼ်ၼႆႉ ႁႂ်ႈႁူႉၸၵ်းႁၼ်လွင်ႈပဵၼ်မၼ်း မီးမၼ်းမႅၼ်ႈၸိုဝ်ႈၸႂ်ႈ။ ၸဵမ်မိူဝ်ႈဝၼ်းထီႉ 10 လိူၼ်ထူၼ်ႈ 12 တီႇသႅမ်ႇပႃႇ 2025 ႁဝ်းတေၽုၺ်ႇပၢင်တြႃးဝၼ်းၼၼ်ႉ ၸဝ်ႈပေႃးသပ်းလႅင်းၼႄၵႂႃႇႁႂ်ႈယဝ်ႉ။ ဢဝ်မိုဝ်းႁဝ်းမႃးယဵပ်ႉတီႈသဵၼ်ႈလိူတ်ႈ ၶျိပ်ႉပၸွၼ်ၶွင်ႁဝ်း တွတ်ႇ တြွၵ်ႉ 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 ႁူႉၸွမ်းတီႈၼၼ်ႈ ႁၼ်ၸွမ်းတီႈၼၼ်ႈ ႁၼ်ၸွမ်းသင် ဢၼ်ၼၼ်ႉပဵၼ်တႃပၺ်ႇၺႃႇၼႃႇ ဢမ်ႇၸႂ်ႈတႃၼိူဝ်ႉ။ ႁၼ်ၸွမ်းသၽေႃးတြႃး ဢၼိၸ်ႉၸလၵ်ႉၶၼႃႇ တုၵ်ႉၶလၵ်ႉၶၼႃႇ ဢၼတ်ႉတလၵ်ႉၶၼႃႇ ႁူႉၸွမ်းသင် ႁူႉၸွမ်းလၵ်ႉၶၼႃႇသၢမ်ပိူင် ဢၼိၸ်ႉၸလၵ်ႉၶၼႃႇ တုၵ်ႉၶလၵ်ႉၶၼႃႇ ဢၼတ်ႉတလၵ်ႉၶၼႃႇ။ သၽႃႇဝတြႃး ဢၼ်ၼၼ်ႉ မၼ်းၽုတ်းပေႃႇပဵၼ်မႃးၼႆၵေႃႈ မီးသၽေႃးပဵၼ်ၼႆ လူႉၵႂႃႇတိၵ်းတိၵ်း။ သၽေႃးလွင်ႈမၼ်းပဵၼ်မၼ်းလူႉ ပဵၼ်တုၵ်ႉၶသၸ်ႉၸႃႇ၊ ၺၢၼ်ႇဢၼ်ႁူႉမၼ်းပဵၼ်မၵ်ႉၵသၸ်ႉၸႃႇ။ ၵိလေႇသႃႇၵေႃႈ ႁႅင်ႈယူတ်း ႁႅင်ႈယူတ်းၵႂႃႇတိၵ်းတိၵ်း။ ဢၼ်ပဵၼ်သမုတယသၸ်ႉၸႃႇၼေႃႈ ပၢၵ်ႈပႅတ်ႈလႆႈၵႂႃႇ ၼိုင်ႈၶႅပ်းၼိုင်ႈၵမ်း မၼ်းႁႅင်ႈယူတ်း ႁႅင်ႈယူတ်းၵႂႃႇတိၵ်းတိၵ်းဢႃႉ။ ၸႂ်ၵေႃႈလႆႈႁူပ်ႉထူပ်းလွင်ႈမၼ်း ငိမ်းယဵၼ် ငိမ်းယဵၼ်။ တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ၼိရေႃးထသၸ်ႉၸႃႇ မၵ်ႉၵသၸ်ႉၸႃႇ ႁဝ်းလႆႈပွင်ၽႄႈ ပဵၼ်ၶႅပ်းပဵၼ်ၵမ်း ပဵၼ်ၶႅပ်းပဵၼ်ၵမ်း။ ၼိရေႃးထ ဢၼ်ဝႃႈၼၼ်ႉ လွင်ႈမၼ်းမွတ်ႇယဵၼ်ၵႂႃႇ ၵိလေႇသႃႇမွတ်ႇယဵၼ်လူင်းပႅတ်ႈၵႂႃႇ။ ၼိရေႃးထ မီးႁႃႈမဵဝ်း။ ၵႂၢမ်းဢၼ်ဝႃႈ ၼိရေႃးထ ဢၼ်ဝႃႈၼႆႉ လွင်ႈၵိလေႇသႃႇႁၢႆၵႂႃႇ လွင်ႈၵိလေႇသႃႇမွတ်ႇယဵၼ်ၵႂႃႇ သၽႃႇဝတြႃး ဢၼ်ၵၢင်ႉယၢၼ်ၵိလေႇသႃႇသေ ဢမ်ႇမီးတုၵ်ႉၶၵိူတ်ႇၶိုၼ်ႈၼၼ်ႉၼႃႇ။ ဢၼ်ၼႆႉပဵၼ်ထၢတ်ႈၶွင်ၼိရေႃးထ။ ပေႃးဝႃႈႁဝ်းတူၺ်းပဵၼ်လူႉၼမ်တိၵ်းတိၵ်းလႄႈသင် မၼ်းၵေႃႈမွတ်ႇယဵၼ်ၵႂႃႇ ၼိုင်ႈၶႅပ်းၼိုင်ႈၵမ်း။ မၢင်ၸိူဝ်းတႄႉၵေႃႈ ၶဝ်ႁဵတ်းၵၢၼ်သမထၼႃႇ ၶေႃႈမၢႆၼိုင်ႈၼႆႉ ဝိၵ်ႉၶမ်ႇပၼၼိရေႃးထ။ ပုၵ်ႉၵူဝ်ႇၵေႃႉလႂ် မၼ်းႁဵတ်းၵၢၼ်တြႃးသမထ မၼ်းပွင်ႇၸႂ် ၽႃႇဝၼႃႇသွင်ပိူင်လီလီ ႁဵတ်းသမထ ၽႄႈတိူၼ်းသမထ ၸႂ်ၼိမ်လူင်းပႅတ်ႈၵႂႃႇ ၵိလေႇသႃႇမွတ်ႇယဵၼ်ယဵၼ် လႆႈၵႂႃႇလွင်ႈၶူမ်ႇတဵၵ်းဝႆႉ။ မိူၼ်ၼင်ႇၽူႈၽိုၵ်းၽွၼ်ႉ ၽႄႈတိူၼ်းသမ်ႉ မၼ်းလႆႈထိုင်သၢၼ်ႇသေ ၽွင်းယၢမ်းယူႇၼႂ်းသၢၼ်ႇၼၼ်ႉ ၶူမ်ႇတဵၵ်း ၼီႇဝရၼတြႃးၸိူဝ်းၼၼ်ႉသေလႄႈ ငိမ်းယဵၼ်လူင်းဝႆႉ။ မိူဝ်ႈဝႃး ၸဝ်ႈၵေႃႈလႆႈသပ်းလႅင်းၼႄၵႂႃႇႁႃႉ လွင်ႈပေႃးႁဝ်းတူၺ်း တီႈလူမ်းၶဝ်ႈလူမ်းဢွၵ်ႇလႄႈသင် တီႈပွင်းဝႅပ်ႇၼၼ်ႉလႄႈသင် ဢမ်ႇပွင်ႇၸႂ် ပဵၼ်လူႉၸႅင်ႈလႅင်းလီလႄႈ ယူႇၸပ်းတီႈဢႃႇယုင်ႇဢၼ်လဵဝ်ၵူၺ်း ၽႄႈတိူၼ်း ၽႄႈတိူၼ်း ဢဝ်တိၵ်းတိၵ်းဢႃႉ။ ၵမ်းဝႃႈ လွင်ႈတူဝ်ၶိင်းႁၢႆပႅတ်ႈၵႂႃႇ လိူဝ်ယူႇၸႂ်ဢၼ်ၼိုင်ႈ မၼ်းဢမ်ႇတၢႆဢႃႉ။ ၵွပ်ႈပိူဝ်ႈႁႅင်းသမႃႇထိမၼ်းၵႂႃႇတဵၵ်းၵိလေႇသႃႇ ငိမ်းယဵၼ်လူင်းပႅတ်ႈၵႂႃႇ မိူၼ်ၼင်ႇမၢၵ်ႇႁိၼ်ယႂ်ႇယႂ်ႇ တိၵ်းမႅၼ်ႈၼႆ ယိူဝ်ႈယႃႈ မၼ်းၽုတ်းၶိုၼ်ႈမႃးလႆႈ ယိူဝ်ႈယႃႈၼၼ်ႉ။ ပေႃးႁဝ်းငၢၵ်ႈမၢၵ်ႇႁိၼ်ၼၼ်ႉ ၵႂၢၵ်ႇမႃး ပေႃးဝႃႈ ယိူဝ်ႈယႃႈၼၼ်ႉ ၽုတ်း ပေႃးၶိုၼ်ႈမႃး ၶိုၼ်းၵီႈမႃး ပုင်ႇမႃး မၼ်းမိူၼ်ၼၼ်ၼႃႇ။ ပေႃးႁဵတ်းၵၢၼ်သမထ ဢမ်ႇလီ ဢမ်ႇၸႂ်ႈ လီယူႇ၊ ၵူၺ်းၼႃႇ မၼ်းပႆႇဝႃႈလီတႄႉတႄႉ။ ဢၼ်မၼ်းလီတႄႉတႄႉၼႆႉ ႁဝ်းလူဝ်ႇႁႂ်ႈပေႃးၶဝ်ႈသူႇထိုင်တီႈမၵ်ႉၽူဝ်ႇၼၼ်ႉ။ တႃႇတေႁႂ်ႈပေႃးၶဝ်ႈသူႇထိုင်တီႈမၵ်ႉၽူဝ်ႇလႆႈ သမ်ႉလူဝ်ႇပႆၸွမ်းသဵၼ်ႈတၢင်းဝိပသ်သၼႃႇ။ သဵၼ်ႈတၢင်းဝိပသ်သၼႃႇၼႆႉၵေႃႈ သမ်ႉပဵၼ်ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉ ဢၼ်ၼႆႉၼႆႉ။ ၶေႃႈမၢႆသွင်ၼႆႉ တတင်ႇၵၼိရေႃးထ ၵိလေႇသႃႇ မွတ်ႇယဵၼ်ၵႂႃႇ မွတ်ႇငိမ်းယဵၼ်ၵႂႃႇလႆႈၸူဝ်ႈၶၢဝ်း ၼိုင်ႈပဵၼ်ၵႅပ်ႉပဵၼ်ၵမ်း ပဵၼ်ၵႅပ်ႉပဵၼ်ၵမ်း။ ၽွင်းယၢမ်းၺၢၼ်ႇႁဝ်းႁူႉႁၼ် ရုပ်ႈၼၢမ်ႇၶၼ်ႇထႃႇ ဢၼ်ၸိုဝ်ႈၸႂ်ႈသေလႄႈ လွင်ႈႁၼ်ၽိတ်းၼၼ်ႉ ဢၼ်ပဵၼ်သၵ်ႉၵႃႇယတိတ်ႉထိၶဝ်ႁိုဝ် ဝိၸိၵိတ်ႉသႃႇၶဝ်ႁိုဝ် သႃႇၵႂႃႇ တႄႇၸိမ်ၸိူင်ႉၼၼ်ၵႂႃႇ ၵိလေႇသႃႇတြႃးၸိူဝ်းၼၼ်ႉၵေႃႈ မွတ်ႇယဵၼ်လူင်းၵႂႃႇ ပဵၼ်ၵႅပ်ႉပဵၼ်ၵမ်း။ မိူၼ်ၸိူင်ႉၼင်ႇ ႁဝ်းမႃးႁၼ်ၶၼ်ႇထႃႇပဵၼ်လူႉၼႆႉၼႆႉ မိူဝ်ႈယၢမ်းႁဝ်းႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉ ၸႂ်ငိမ်းယဵၼ်ၵႂႃႇ ၼိုင်ႈၵႅပ်ႉၼိုင်ႈၵမ်း ဢၼ်ၼႆႉလႄႈ ဢၼ်ဝႃႈ ႁုပ်ႈလႆႈတြႃး ႁႃတြႃး ႁၼ်တြႃး ႁူႉၸၵ်းတြႃး ႁဵတ်းၸွမ်းတြႃး ႁုပ်ႈလႆႈတြႃး ဢၼ်ဝႃႈ ႁုပ်ႈဢဝ်လႆႈ လွင်ႈငိမ်းယဵၼ် ၼိုင်ႈၵႅပ်ႉၼိုင်ႈၵမ်း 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 ၸႂ်ၵေႃႈငိမ်းယဵၼ် ငိမ်းယဵၼ်မႃးတိၵ်းတိၵ်း။ ၵွပ်ႈၼႆ ၵေႃႈလႆႈမၼ်းမီးတြႃး ဢၼ်ဝႃႈ ႁဝ်းၶဝ်ႈၵႂႃႇၶဝ်ၵူၺ်းၵေႃႈ ႁူႉၸၵ်းဝႃႈ ၸႂ်ၼႆႉငိမ်းယဵၼ်ၼႃႇ။ ႁဝ်းႁၼ်ၼႃႈၶဝ်ၵူၺ်းၵေႃႈ ၸႂ်ၵေႃႈငိမ်းယဵၼ်ယဝ်ႉၼႆ။ ႁဝ်းတူၺ်းလႄႈ တူၺ်းၼႂ်းသိုၵ်းပိုၼ်ၽြႃးပဵၼ်ၸဝ်ႈၼၼ်ႉ ဢၼ်ၼႆႉပဵၼ်ၵူၼ်းႁဵတ်းၵူၺ်းၼႃႇ။ မိူဝ်ႈပႆႇဝႃႈပဵၼ်ၽြႃးၼၼ်ႉ မိူဝ်ႈပဵၼ်ၸဝ်ႈၸၢႆးသိတ်ႉထတ်ႉထ ယူႇႁၢင်ႈႁေႃ ၼႃႈတႃပဵၼ်ၸိူင်ႉႁိုဝ် ဝၢႆးသေ ႁူပ်ႉထူပ်းႁၼ်ထိုင် သပ်ႉပၺ်ႇၺုတၺၢၼ်ႇၼေႃႈ ၼႃႈတႃဝႆႉဝၢင်း လွင်ႈၵႂႃႇလွင်ႈပႆ လွင်ႈတၢၼ်းလွင်ႈလၢတ်ႈ သမ်ႉပဵၼ်ၸိူင်ႉႁိုဝ် ဢလူဝ်း ဢၼ်ပဵၼ်ၽြႃးပဵၼ်ၸဝ်ႈတႄႉတႄႉ သမ်ႉသဵၼ်ႈတေပဵၼ်ၸိူင်ႉႁိုဝ်ၼေႃႈ။ ဢၼ်ၼႆႉပဵၼ်ၵူၼ်းႁဵတ်းဢဝ်ၵႄႈ ယင်းလီယဵမ်ႈလီတူၺ်း ပေႃးပဵၼ်ထၢၼ်ႇၼႆႉ။ တီႈၼႆႈ ပေႃးႁဝ်းပတိပတ်ႉ ၺၢၼ်ႇႁဝ်းႁၼ် ၶၼ်ႇထႃႇပဵၼ်လူႉမႃး ၸႅင်ႈလႅင်းလီလီ ပေႃးဝႃႈၵေႃႈ ၼိုင်ႈၵႅပ်ႉၼိုင်ႈၵမ်း ၼိုင်ႈၵႅပ်ႉၼိုင်ႈၵမ်း ႁုပ်ႈဢဝ်လႆႈ ႁုပ်ႈဢဝ်လႆႈ။ တတင်ႇၵၼၼ်ႉ ၼိုင်ႈၵႅပ်ႉၼိုင်ႈၵမ်း ၼိရေႃးထ မွတ်ႇယဵၼ် ႁုပ်ႈဢဝ်လႆႈ မၼ်းငိမ်းမွတ်ႇယဵၼ် ၼိုင်ႈၵႅပ်ႉၼိုင်ႈၵမ်း ၼိုင်ႈၵႅပ်ႉၼိုင်ႈၵမ်း ၼိုင်ႈၵႅပ်ႉၼိုင်ႈၵမ်း။ ပေႃးၵဵပ်းႁွမ်တွမ်ၸူႉ ၵဵပ်းမတ်းသႂ်ႇမူၵ်ႇ ဢၼ်ဝႃႈၼၼ်ႉ ၵဵပ်းႁွမ်တွမ်ၸူႉ ၼိုင်ႈၵႅပ်ႉၼိုင်ႈၵမ်း ၼိုင်ႈၵႅပ်ႉၼိုင်ႈၵမ်း ႁဝ်းၵေႃႈတေမီးၼမ် မီးၼမ်မႃးတိၵ်းတိၵ်းဢႃႈ။ ပေႃးသိုပ်ႇတူၺ်းပဵၼ်လူႉၵႂႃႇတိၵ်းတိၵ်းၼႆၵမ်းၼႆႉ ၶေႃႈမၢႆသၢမ် သမုတ်ႉၸေႇတၼိရေႃးထ။ သမုတ်ႉၸေႇတၼိရေႃးထ ဢၼ်ၵိလေႇသႃႇမွတ်ႇငိမ်းယဵၼ် ၶၢတ်ႇပႅတ်ႈလီလီငၢမ်းငၢမ်း လွင်ႈလႆႈႁူပ်ႉထူပ်းတြႃး လေႃးၵုတ်ႉတရမၵ်ႉၼႆႉ။ ၶေႃႈမၢႆသီႇ ပတိပတ်ႉသတိၼိရေႃးထ။ ၵိလေႇသႃႇမွတ်ႇငိမ်းယဵၼ်ၼႆႉ ငိမ်းယဵၼ်ဢၼ်ပိုင်ႈဢိင် လေႃးၵုတ်ႉတရမၵ်ႉၼႆႉ မွတ်ႇငိမ်းယဵၼ်ၵႂႃႇသေလႄႈ ၵိလေႇသႃႇၶၢတ်ႇၵႂႃႇယဝ်ႉ တူဝ်လီငၢမ်းၼၼ်ႉၼႃႇ လေႃးၵုတ်ႉတရၽူဝ်ႇၼႆႉ ၶိုၼ်ႈမႃးၸွမ်း ႁဵတ်းႁႂ်ႈလွင်ႈမၼ်းငိမ်းယဵၼ်လူင်းၵႂႃႇ။ ပတိပတ်ႉသတိၼိရေႃးထၼႆႉ ဢၼ်ၼႆႉႁွင်ႉဝႃႈ မိူၼ်ၸိူင်ႉၼင်ႇ ပေႃးဝႃႈတူၺ်းပဵၼ်လူႉၵႂႃႇၼႆႉ ၺၢၼ်ႇၶၼ်ႇထႃႇပဵၼ်လူႉၼႆႉ မၼ်းသုတ်းၵႂႃႇယဝ်ႉ။ ပေႃးဝႃႈၵေႃႈ ပေႃးတေမႃးတႅၵ်ႈၼႄ ဢုပမႃႇမၼ်း မိူၼ်ၼင်ႇထၢၼ်ႇၾႆးလႅင်းလႅင်းၼၼ်ႉၼႃႇ ဢဝ်ၼမ်ႉပုင်းၼိုင်ႈမႃးလေႃႇသရူႉၼႆႉ ထၢၼ်ႇၾႆးလႅင်းတႄႉ မွတ်ႇယဵၼ်ၵႂႃႇယဝ်ႉ။ ၵူၺ်းၼႃႇ မၼ်းပႆႇၵိုင်ႇၵၢင်ႇၵႂႃႇယိပ်းလႆႈ။ ၵမ်းၼႆႉ ဢဝ်ၼမ်ႉမႃးပဵၼ်ပၢၵ်ႇပုင်းဝႃႈ ႁဵင်ပုင်းဝႃႈ မၼ်းလေႃႇယဝ်ႉလေႃႇထႅင်ႈ လေႃႇယဝ်ႉလေႃႇထႅင်ႈ မၼ်းငိမ်းယဵၼ်လူင်းပႅတ်ႈၵႂႃႇ ၵမ်းၼႆႉ မၼ်းလုၵ်ႉၶိုၼ်ႈမႃးလႆႈထႅင်ႈ ၵမ်းၼႆႉ လွင်ႈလိူတ်ႇႁွၼ်ႉၼႃႇ တီႈထၢၼ်ႇၾႆးလႅင်းလႅင်းၼၼ်ႉ။ ဢၼ်ပဵၼ်ၽူဝ်ႇၼႆႉ မိူၼ်ၸိူင်ႉၼင်ႇ ပေႃးတေတႅၵ်ႈၼႄ ဢုပမႃႇ မိူၼ်ၼင်ႇ ၼမ်ႉပၢၵ်ႇပုင်း ႁဵင်ပုင်း မၼ်းလေႃႇသႂ်ႇ လေႃႇသႂ်ႇ လေႃႇသႂ်ႇထႅင်ႈ ၼမ်ႉၵတ်ႉၽူဝ်ႇၼႃႇ။ ၶေႃႈမၢႆႁႃႈ ၼိၵ်ႉသရၼၼိရေႃးထ ၵိလေႇသႃႇမွတ်ႇငိမ်းယဵၼ် လႆႈလွင်ႈပူၼ်ႉဢွၵ်ႇလွတ်ႈယဝ်ႉလီငၢမ်းသေလႄႈ ယူႇၼႂ်းသၽႃႇဝ ၵိလေႇသႃႇမွတ်ႇသုတ်းယဵၼ်ၼၼ်ႉသေ တေႃႇၸူဝ်ႈသုတ်းပၢၼ်ၼၼ်ႉ ႁွင်ႉၸိုဝ်ႈဝႃႈ ၼိၵ်ႉသရၼၼိရေႃးထ ပဵၼ်ဢမတထႃႇတၼိပ်ႉပၢၼ်ႇၼၼ်ႉၼႃႇ။ ဢၼ်ၼႆႉ တီႈၼႂ်းၼိရေႃးထ မီးယူႇႁႃႈပိူင်။ ၼိုင်ႈ ဝိၵ်ႉၶမ်ႇပၼ ၼိရေႃးထ၊ သွင် တတင်ႇၵၼိရေႃးထ၊ သၢမ် သမုတ်ႉၸေႇတၼိရေႃးထ၊ သီႇ ပတိပတ်ႉသတိၼိရေႃးထ၊ ႁႃႈ ၼိတ်ႉသရၼၼိရေႃးထ ၼႆ။ ပေႃးဝႃႈ ပုၵ်ႉၵူဝ်ႇမၼ်း ႁၼ်ပဵၼ်ယူႇသုတ်း မၼ်းပဵၼ်လီငၢမ်း ပေႃးဝႃႈၵေႃႈ ၶိင်ႇလႂ် ၶၢဝ်းလႂ် ၶၢဝ်းယၢမ်းလႂ် မိူဝ်ႈပႆႇပႃးႁၼ်ပဵၼ်ယူႇသုတ်း ၼႂ်းၸႂ်ဢီႈသင် မၼ်းၵႆႉၵႆႉပေႃႇ ၸႂ်ၸဝ်ႈၵဝ်ႇၼႆႉ လီလိူဝ်ပိူၼ်ႈ၊ ၸႂ်ၸဝ်ႈၵဝ်ႇၼႆႉ မႅတ်ႈလိူဝ်ပိူၼ်ႈ၊ ၸႂ်ၸဝ်ႈၵဝ်ႇၼႆႉ ၸိုၼ်ႈၸၢင်ႈၶဝ်သႂ်သေပိူၼ်ႈ။ သင်ဝႃႈ ၵူၼ်းၼႂ်းလေႃးၵလူင်ၼႆႉ ၶဝ်မီးၸႂ်လီၸႂ်မႅတ်ႈ မိူၼ်ၸိူင်ႉၼင်ႇၸႂ်ၵဝ်ၶႃႈၼႆႉ ပေႃးၼႆ တေဢမ်ႇမီးၽႂ်ၽိတ်းမေႃးၵၼ်ယဝ်ႉၼႆ။ ဢၼ်ၵမ်းၵမ်းဢွၵ်ႇယူႇတီႈၼႂ်းႁူဝ်ၸႂ်ၼၼ်ႉၼႃႇ ပဵၼ်သၵ်ႉၵႃႇယတိတ်ႉထိၼႃႇ မႃးႁၼ်ၽိတ်းဝႆႉ ႁဝ်းၵွင်ႉယူႇတၢင်းၼႂ်းၼၼ်ႉ။ ပေႃးႁၼ်ပဵၼ်ယူႇသုတ်းယဝ်ႉ ပေႃးဝႃႈၵေႃႈ ဢၼ်ၼႆႉမၼ်းၶၢတ်ႇပႅတ်ႈဢႃႈ ဢမ်ႇပေႃႇထႅင်ႈသေပွၵ်ႈဢႃႈ။ ပေႃးၵေႃႈႁၼ်ပဵၼ်ယူႇသုတ်းၼၼ်ႉ မၼ်းတေႁူႉႁၼ်ဝႃႈ ဢေႈ ဢမ်ႇမိူၼ်ဢွၼ်တၢင်းႁေ ၼႂ်းၸႂ်ၼႆႉ ဢမ်ႇမိူၼ်ဢွၼ်တၢင်းႁေ။ ဝိသိၵိတ်ႉသႃႇၼၼ်ႉၼႆၵေႃႈ ဢမ်ႇပေႃႇထႅင်ႈဢႃႈ။ ပေႃးမိူဝ်ႈပႆႇပႃးႁၼ်ပဵၼ်ယူႇသုတ်း ဝိသိၵိတ်ႉသႃႇမၼ်းတေၵႆႉၵႆႉပေႃႇၸိူင်ႉႁိုဝ်။ ဢေႈ ပိူၼ်ႈႁဵတ်းၵၢၼ်တြႃးၼၼ်ႉ ႁဵတ်းၸိူင်ႉႁိုဝ်ၼေႃႈ ၶဝ်ႈသုတ်ႇမၵ်ႉၽူဝ်ႇၵႂႃႇ။ ၸဝ်ႈသြႃႇၶဝ်တေဝႃႈယူႇ ႁႂ်ႈတူၺ်းၶၼ်ႇထႃႇပဵၼ်ယူႇတိၵ်းတိၵ်း ပဵၼ်ယူႇၼႆႉ မၼ်းပေႃးသုတ်းလႆႈ။ ဢေႈ ၶဝ်ႁၼ်ပဵၼ်ယူႇသုတ်း သမ်ႉပဵၼ်ၸိူင်ႉႁိုဝ်ၼႃႇၼႆ။ ၵဝ်ႁဵတ်းမႃး ပေႃးပဵၼ်ထၢၼ်ႇၼႆ ပီပွင်သမ်ႉပေႃး 10 ပီယဝ်ႉ 20 ပီႁိုင်ဢႃႈ 20 30 ပီယဝ်ႉ ပဵၼ်ယူႇသုတ်း ဢၼ်ၵဝ်ယင်းပႆႇပႃးႁၼ် ၸွင်ႇမၼ်းတေသုတ်းလႆႈတႄႉ ဢမ်ႇသုတ်းလႆႈတႄႉၵေႃႈ ဢမ်ႇႁူႉ။ ဢေႈ ၶဝ်ၸဝ်ႈလၢတ်ႈၼႆႉ မၢၼ်ႇယူႇႁႃႉ ဢမ်ႇမၢၼ်ႇႁႃႉ၊ လွၵ်းလၢႆးလႂ် ဢၼ်မၼ်းမၢၼ်ႇ ၵိူင်းၼၼ်ႉႁႃႉမၢၼ်ႇ ၵိူင်းၼႆႉႁႃႉမၢၼ်ႇ ၸႂ်မၼ်းၼႆႉ ပဵၼ်ဝိသိၵိတ်ႉသႃႇ ၸႂ်ႈႁိုဝ်ၼေႃႈ ဢမ်ႇၸႂ်ႈႁိုဝ်ၼေႃႈၼႆ ၼႂ်းၸႂ်မၼ်းၵေႃႈ ၶႂ်ႈပေႃႇ မိူဝ်ႈပႆႇပႃးႁူပ်ႉထူပ်းတြႃးမၼ်းတႄႉ ၼႂ်းၸႂ်မၼ်းတေထၢမ်သင် ယူႇယူႇမၼ်းၵေႃႈၶႂ်ႈထၢမ် ဢေႈ ၵဝ်ႁဵတ်းၵၢၼ်တြႃးၼႆႉ ၸႂ်ႈႁိုဝ်ၼေႃႈ ဢမ်ႇၸႂ်ႈႁိုဝ်ၼေႃႈ ၼႆ မၼ်းတေမီးၶေႃႈၼႆႉ ၵေႃႈၶႂ်ႈထၢမ်ယူႇ ၼႂ်းၸႂ်မၼ်းၵေႃႈၶႂ်ႈယူႇယဵင်ႈဝႆႉယူႇ။ ပုၵ်ႉၵူဝ်ႇႁၼ်ပဵၼ်ယူႇသုတ်းလီငၢမ်းယဝ်ႉ ဝၼ်းလႂ် လိူၼ်လႂ် ၶိင်ႇလႂ် ယၢမ်းလႂ် ဢဝ်လွၵ်းလၢႆးလႂ်သေလႄႈ သွၼ်လႆႈထွမ်ႇမႃး သမ်ႇပတိပထႃႇၼ တီႈလႂ် ဢၼ်လႆႈႁူပ်ႉထူပ်းတြႃးမၼ်းမႃး ပွင်ႇၸႂ်မႃးႁႂ်ႈလႆႈၵမ်းၼႆႉ ၼႂ်းၸႂ်မၼ်းၵေႃႈ ၶႂ်ႈထၢမ်ၵွၼ်ႇ ၼႂ်းၸႂ်မၼ်း ဢေႈ ၵဝ်ႁဵတ်းၵၢၼ်တြႃးၼႆႉ ၸင်ႇတေဝႃႈၼႆၵေႃႈ တြႃးၼႂ်းတူဝ်မၼ်း တေတိုတ်ႉၸၼ်ၵႂႃႇၵမ်းလဵဝ်။ မႃးလႄႈ မႃးတူၺ်းလႄႈ ၸိူဝ်းမၼ်းသၢၼ်ၽိၼ်းၽိၼ်းၽွၼ်းၽွၼ်း မၼ်းတွတ်ႇမၼ်းတဵၼ်ႈ ၼိုင်ႈယုၵ်ႉယုၵ်ႉယၵ်ႉယၵ်ႉ ပေႃႇမႃး ၼႆႉၼႆၵေႃႈ ႁူႉၸွမ်း ႁူႉၸွမ်းမၼ်းၼႆၶႃႈ။ မၢၼ်ႇ မိူဝ်ႈၵဝ်ပႆႇႁၼ်ပဵၼ်လူႉသုတ်းၼၼ်ႉ ၺၢၼ်ႇၸိူဝ်းၼႆႉ ပႆႇပေႃႇမႃး တီႈၼႂ်းတူဝ်ၼႂ်းၶိင်းၶွင်မၼ်း မၼ်းတေႁၼ်ပဵၼ်လူႉၼႆႉ သၢၼ်ၽိၼ်းၽိၼ်းၽွၼ်းၽွၼ်း မိူၼ်ၸိူင်ႉၼင်ႇ ႁဝ်းၵႂႃႇတူၺ်းတီႈၽင်ႇၼမ်ႉလူး သဵၼ်ႈတၢင်းဢၼ်ႁဝ်းမႃးတၢင်းမိူင်းယၢင်းၼႆႉတႄႉ မၼ်းမီးၼမ်ႉလူၺ် ႁဝ်းၵႂႃႇယူႇတီႈႁိမ်းၽင်ႇၼမ်ႉၼၼ်ႉ မၼ်းမီးႁၢတ်ႇသၢႆးဝႆႉ ဢိတ်းဢွၼ်ႇ မၢင်တီႈၼၼ်ႉ တီႈၼမ်ႉႁၢတ်ႇသၢႆး ၽၢပ်ႇၶိုၼ်ႈၼႆလူင်းၼႆ ၽၢပ်ႇၶိုၼ်ႈၼႆလူင်းၼႆ ပေႃးၵႂႃႇလႄႇတၢင်းယၢင်ႇၵုင်ႇၵေႃႈလီ တၢင်းသိတ်ႉတူၺ်ႇၼၼ်ႉၵေႃႈလီ ဢၼ်မီးၼမ်ႉပၢင်ႇလၢႆႇၼၼ်ႉၼႃႇ ၵေႃႈယူႇတီႈႁိမ်းၽင်ႇၼမ်ႉပၢင်ႇလၢႆႇၼၼ်ႉၼေႃႈ။ ၼမ်ႉမၼ်းၽၢပ်ႇၶိုၼ်ႈမႃးၶိုၼ်းလူင်းပႅတ်ႈဢႃႈ ၽၢပ်ႇၶိုၼ်ႈမႃးၶိုၼ်းလူင်းပႅတ်ႈဢႃႈ ၽၢပ်ႇၶိုၼ်ႈမႃးလူင်းပႅတ်ႈဢႃႈ ၼႆႉတီႈၼႂ်းတူဝ်ၵေႃႈ တေမိူၼ်ၸိူင်ႉၼၼ်ၼႃႇ။ ပေႃးႁၼ်ပဵၼ်လူႉသုတ်းယဝ်ႉ ၼႂ်းတူဝ်ၼႂ်းၸႂ်မၼ်း တေႁၼ်ပဵၼ်လူႉၸိူင်ႉၼၼ်ၼႃႇ။ ၸိူဝ်းၼိုင်မႃးယုၵ်ႉယုၵ်ႉယၵ်ႉယၵ်ႉ သၢၼ်ၽိၼ်းၽိၼ်းၽွၼ်းၽွၼ်း မၢင်ၵမ်းၵေႃႈမၼ်းႁႅင်းၼႆ မၢင်ၵမ်းၵေႃႈယဵၼ်ၵႂႃႇ။ ၼႂ်းၸႂ်ပေႃးထၢမ် ဢေႈ ၵဝ်ႁဵတ်းၵၢၼ်တြႃးၼႆႉ ၸင်ႇတေထၢမ်ၸိူင်ႉၼႆၵူၺ်း။ တြႃးၼၼ်ႉ လူဝ်ႇတေၼႄၸႅင်ႈမႃးၵမ်းလဵဝ် မႃးလႄႈ မႃးတူၺ်းလႄႈ ဢေႇပသီႇၵေႃးၼၼ်ႉၼႃႇ။ ပေႃးၺၢၼ်ႇၼႆႉၵႂႃႇတူၺ်းၼႆၵမ်းၼႆႉ မၼ်းၽၢပ်ႇၶိုၼ်ႈၼႆ လူင်းၼႆ ၽၢပ်ႇမႃး လူင်းပႅတ်ႈၵႂႃႇ ၵႂႃႇႁၼ်မၼ်းသၢၼ်ၽိၼ်းၽိၼ်းၽွၼ်းၽွၼ်း ၸိူဝ်းၼၼ်ႉၼႆႉ ၸႂ်ႈဢိူဝ်ႈ မၢၼ်ႇဢိူဝ်ႈ မိူဝ်ႈၵဝ်ပႆႇပႃးႁၼ်ပဵၼ်လူႉသုတ်း ၸိူဝ်းၼႆႉပႆႇပေႃႇ၊ ဝၢႆးသေၵဝ်ႁၼ်ပဵၼ်လူႉသုတ်း ဢၼ်ၼႆႉၸင်ႇပေႃႇမႃးၼႆ မၼ်းတႅပ်းတတ်းလႆႈတီႈတၢင်းမၼ်း။ ၼႆႉဢၢင်ႈၵႂၢမ်းသွၼ်ၽြႃးပဵၼ်ၸဝ်ႈ ပေႃးႁၼ်ပဵၼ်လူႉသုတ်းယဝ်ႉ ပေႃးဝႃႈၵေႃႈ ၼႆႉၵမ်းၼႆႉ လွင်ႈဝႆႉဝၢင်းၸႂ်မၼ်းၼႃႇ တင်းၸိူဝ်းပုထုၸၼ်ႇ မၼ်းမိူၼ်ၵၼ် မီးယူႇၸဵတ်းၶေႃႈ။ ပေႃးပဵၼ်သေႃးတႃႇပၼ်ႇယဝ်ႉၼႆ ဢမ်ႇၸႂ်ႈလႆႈဝႃႈ ၵိလေႇသႃႇမၼ်းတေၶၢတ်ႇမူတ်းမူတ်းဢႃႈ၊ မၼ်းၵေႃႈတေလႆႈၶၢတ်ႇၵႂႃႇ။ တိတ်ႉထိ တင်းဝိၸိၵိတ်ႉသႃႇၵေႃႈ ၸႂ်ရႃႇၵၶဝ် ပျႃႇပႃႇတၶဝ် ၸိူဝ်းၼၼ်ႉၵေႃႈ ယင်းမီးဝႆႉယူႇ။ လွင်ႈဝႆႉဝၢင်းၸႂ် သေႃးတႃႇပၼ်ႇ တင်းပုထုၸၼ်ႇ မၼ်းဢမ်ႇမိူၼ်ၵၼ် မၼ်းပႅၵ်ႇပိူင်ႈၵၼ် မီးယူႇၸဵတ်းၶေႃႈ။ ဢၼ်ၼႆႉမႃးတီႈၼႂ်း မၸ်ႉၸျိမၼိၵႃႇယ ၵေႃးသမ်ႇပိယသုတ်ႈၼၼ်ႉၼႃႇ။ ၵေႃႉဢၼ်မၼ်းႁၼ်ၶၼ်ႇထႃႇပဵၼ်လူႉသုတ်း ပေႃးဝႃႈၵေႃႈ လွင်ႈၸႂ်ရႃႇၵ ပျႃႇပႃႇတ ၸႃႉၵႂႃႇ ၵိလေႇသႃႇတြႃး ၸိူဝ်းဢၼ်ဢမ်ႇပႆႇတႅပ်းၶၢတ်ႇလႆႈၼၼ်ႉ သင်ဝႃႈမၼ်းၽုတ်းပေႃႇပဵၼ်မႃး ၼႂ်းဢူၵ်းၼႂ်းၸႂ်ၸဝ်ႈၵဝ်ႇၼႆ ပေႃးၼႆၸိုင် ၽူႈပဵၼ်သေႃးတႃႇပၼ်ႇ မၼ်းတေႁူႉႁၼ်ထိုင်ၼႆ ၸႅင်ႈလႅင်းလီလီၼႃႇ။ ဢၼ်ၼႆႉပဵၼ်လွင်ႈႁူႉတၢင်းႁၼ်သေႃးတႃႇပၼ်ႇ ဢၼ်ၵဵဝ်ႇၵပ်းၵၼ်တင်းပုထုၸၼ်ႇၼၼ်ႉၼႃႇ။ လၢတ်ႈဢဝ်ငၢႆႈငၢႆႈမၼ်း ထႅဝ်ၸႂ်ၵိလေႇသႃႇ ၼႂ်းဢူၵ်းၼႂ်းၸႂ်ပုထုၸၼ်ႇၼႆႉ မၼ်းပဵၼ်ယိုၼ်းယၢဝ်းဢႃႈ၊ သေႃးတႃႇပၼ်ႇပုၵ်ႉၵူဝ်ႇၼႆႉ ပဵၼ်ပွတ်းဢႃႈ၊ မၼ်းပႅၵ်ႇပိူင်ႈၵၼ်ၸိူင်ႉၼႆၼႆႉ လၢတ်ႈငၢႆႈငၢႆႈ ၸႂ်ၽူင်ႉပိဝ်။ ပုထုၸၼ်ႇၼႆႉ ပေႃးပႆႇႁၼ်ပဵၼ်လူႉသုတ်း ပေႃးၼႆ ၸႂ်ၽူင်ႉပိဝ်မႃး ၽူင်ႉပိဝ်ယဝ်ႉ ၽူင်ႉပိဝ်ထႅင်ႈ ၽူင်ႉပိဝ်ယဝ်ႉ ၽူင်ႉပိဝ်ထႅင်ႈ ဢူဝ်ႈ ထႅဝ်ၸႅၼ်ႇမၼ်းယၢဝ်း ၺၢၼ်ႇတေၵႂႃႇၶဝ်ႈၸိမ်ၸွမ်းမၼ်းၼၼ်ႉ ဢမ်ႇလႆႈ။ ပေႃးပဵၼ်သေႃးတႃႇပၼ်ႇပုၵ်ႉၵူဝ်ႇၼႃႇ ထႅဝ်ၸႅၼ်ႇၼႃႇ လွင်ႈမၼ်းပဵၼ်ၼႃႇ ၸႂ်ၽူင်ႉပိဝ်ယူႇ ၵေႃႈၼႃႇ မၼ်းပဵၼ်ပွတ်း ၸႂ်လေႃးၽ တေႃးသ မေႃးႁ ၸိူဝ်းၼၼ်ႉ ၵိလေႇသႃႇ ၸိူဝ်းပႆႇတႅပ်းၶၢတ်ႇလႆႈ ပေႃးပေႃႇမႃး ပေႃးဝႃႈၵေႃႈ ၸႂ်ပုထုၸၼ်ႇ မၼ်းပဵၼ်ယိုၼ်းယၢဝ်းဢႃႈ၊ ၸႂ်သေႃးတႃႇပၼ်ႇၼႆႉ မၼ်းပဵၼ်ပွတ်း ၵိလေႇသႃႇ မၼ်းပဵၼ်ပွတ်းဢႃႈ။ သွင် လွင်ႈၸႂ်ၵိလေႇသႃႇ မၼ်းၽုတ်းပေႃႇပဵၼ်မႃး ၼႂ်းဢူၵ်းၼႂ်းၸႂ်ၸဝ်ႈၵဝ်ႇၼၼ်ႉ ႁူႉႁၼ်ၸွမ်းၼႆသေယဝ်ႉ ဢဝ်လွၵ်းလၢႆးပွင်ၽႄၽဝ်ၼႃႇသေ ဢဝ်ငိမ်းယဵၼ်လႆႈၵႂႃႇၼႆၼႆၵေႃႈ ပဵၼ်လွင်ႈႁူႉတၢင်းႁၼ်ၶွင်သေႃးတႃႇပၼ်ႇ ဢၼ်ၵဵဝ်ႇၵပ်းၵၼ်တင်းပုထုၸၼ်ႇ။ ပုထုၸၼ်ႇၼၼ်ႉ မၼ်းၵႂႃႇၸိမ်ၶဝ်ႈလႆႈၼႆႉ လၢတ်ႈငၢႆႈငၢႆႈ လၢတ်ႈၶိုၼ်းလွင်ႈၶိုၼ်းၸႂ်ၽူင်ႉပိဝ်။ ၸႂ်ၽူင်ႉပိဝ်ၼႆႉ ဢလူဝ်း မၼ်းယၢဝ်းၼႃႇ၊ မၼ်းပဵၼ်ယိုၼ်းယၢဝ်း တႃႇတေၵႂႃႇၸိမ်ၺၢၼ်ႇၶဝ်ႈဝႃႈ မၼ်းၶဝ်ႈဢမ်ႇလႆႈ။ သေႃးတႃႇပၼ်ႇပုၵ်ႉၵူဝ်ႇ မၼ်းဢဝ်ၶဝ်ႈလႆႈၵမ်းလဵဝ်ၼႃႇ။ ဢၼ်လွၵ်းလၢႆးၼႄႁႂ်ႈတူၺ်းၸွမ်း သဵၼ်ႈလိူတ်ႈၶျိပ်ႉပၸွၼ်ႇၼႆႉ ဢၼ်ၼႆႉ ပေႃးၸႂ်ၽူင်ႉပိဝ်မႃးမိူဝ်ႈလႂ် မႃးယိပ်းတီႈၼႆႈၵမ်းလဵဝ်လႃႇ။ ဢေႈ ၸႂ်ၵဝ်ၽူင်ႉပိဝ် ဢေႈ ၼႆၵေႃႈ ဢဝ် ႁၼ်သင်ၵေႃႈလႆႈ ဢမ်ႇႁၼ်သင်ၵေႃႈ တိုၼ်းမႃးလႄႈမႃး။ ၸႂ်ၽူင်ႉပိဝ်လၢႆလၢႆၵူၺ်း မၼ်းဢမ်ႇထူးသင်ၼႆ။ မႃးတီႈသဵၼ်ႈလိူတ်ႈၶျိပ်ႉပၸွၼ်ႇၼႃႇ မၼ်းတေႃႇ ตรอก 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 မၼ်းငိမ်းယဵၼ်ပႆလႄႈၵမ်းလဵဝ်။ သေႃးတႃႇပၼ်ႇပုၵ်ႉၵူဝ်ႇၶဝ်ၸဝ်ႈၼႆႉတႄႉ ၶဝ်ႁၼ်တၢင်းၼႂ်းမၼ်း ၵမ်ႈၼမ်ၼမ်ၼႃႇ။ ပေႃးဝႃႈၶဝ်ႁၼ်ပဵၼ်လူႉသုတ်းယဝ်ႉ ပေႃးဝႃႈငဝ်ႈတြႃးၶွင်ၶဝ်မၼ်း ဢၼ်ၸႅင်ႈတွၼ်းလီလိူဝ်သေ ငဝ်ႈတြႃးဢၼ်ၶဝ်ႁၼ်ယူႇၼၼ်ႉ မၼ်းတေပေႃႇမႃးထႅင်ႈၼႃႇ။ ၵမ်ႈၼမ်ၼမ် မၼ်းၶိုၼ်းတေႁၼ်ၽႃႇတိၼ်ၼႃႇ။ ဢမ်ႇၸႂ်ႈၵူႈၵေႃႉ ၵမ်ႈပႃႈၼမ်ဢႃႈ။ ပေႃးႁၼ်ပဵၼ်လူႉသုတ်းယဝ်ႉႁေ ပေႃးဝႃႈၵေႃႈ ဢလူဝ်း ၼႂ်းၽႃႇတိၼ်ၼႆႉ မၼ်းတေတိုၵ်ႉတိုၵ်ႉတၵ်ႉတၵ်ႉ ႁၼ်ၸႅင်ႈလီၼႃႇ။ ပေႃးၵိလေႇသႃႇမၼ်းၽုတ်းပေႃႇပႅတ်ႈမႃးၼႆႉ ဢဝ်ၺၢၼ်ႇၼႆႉ ၸဵမ်ၺၢၼ်ႇၶဝ်ႈၵႂႃႇ တူၺ်းႁၼ်ပဵၼ်လူႉလႆႈ ဢဝ်ငိမ်းယဵၼ်လႆႈ။ ဢၼ်ၼႆႉပဵၼ်တၢင်းႁူႉႁၼ်ၶွင်သေႃးတႃႇပၼ်ႇၼႃႇ။ ၶေႃႈထီႉမၢႆ 3 ယၢၼ်သေ သႃႇသၼႃႇၽြႃးပဵၼ်ၸဝ်ႈၼႆသေ သမၼ ပြႃႇမၼၶဝ် ပုင်ႇၼႃးၶဝ် ၼွၵ်ႈသႃႇသၼႃႇၸိူဝ်းၼၼ်ႉ ဢမ်ႇမီးတၢင်းႁူႉႁၼ်ဢွၵ်ႇလွတ်ႈလႆႈၼႆ။ လွင်ႈႁူႉႁၼ်ၸိူင်ႉၼႆၵေႃႈ ပဵၼ်လွင်ႈႁူႉႁၼ်သေႃးတႃႇပၼ်ႇ ဢၼ်ဢမ်ႇၵဵဝ်ႇၵပ်းၵၼ်တင်းပုထုၸၼ်ႇၼႃႇ။ သႃႇသၼႃႇတၢင်ႇၸိူဝ်းၼၼ်ႉ မၼ်းဢမ်ႇမီးၼႃႇ။ လွင်ႈလၢတ်ႈၶိုၼ်း လွင်ႈသေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇၼႆႉ မီးၼႂ်းသႃႇသၼႃႇၽြႃးၼႆႉၵူၺ်း။ တေႃႇမႃး ၶေႃႈမၢႆ 4 သေႃးတႃႇပၼ်ႇပုၵ်ႉၵူဝ်ႇၼႆႉ လုၵ်ႈသႃႇဝၵၽြႃးပဵၼ်ၸဝ်ႈၼႆႉ သင်ဝႃႈ တူဝ်သူပ်းႁူဝ်ၸႂ်သေပိူင်ပိူင် မိူဝ်ႈမၼ်းလႆႈပူၼ်ႉပႅၼ်မႃးတၢင်းၽိတ်းၸိူဝ်းၼၼ်ႉ ဢပၢတ်ႇပူၼ်ႉၼႆ မဵဝ်းဢၼ်ၸၢင်ႈၶိုၼ်းသုၵ်ႉသီလႆႈၼၼ်ႉ မီးၼမ်ႉၸႂ်ၶႂ်ႈယုတ်းယႃ မွၵ်ႇၸႅင်ႈလႅင်းၼႄ ၸဝ်ႈပီႈၸဝ်ႈၼွင်ႉ ၸိူဝ်းမီးပၺ်ႇၺႃႇသေယဝ်ႉၼၼ်ႉ ဝၢႆးမႃးမေႃၵမ်ၵုမ်းထိင်းၵႂႃႇ လီလီၼႃႇ။ ဢၼ်ၼႆႉ ပေႃးပဵၼ်ၵူၼ်းႁိူၼ်း ဢၼ်ဝႃႈၼၼ်ႉၼႆၵေႃႈ ပေႃးၸဝ်ႈၵဝ်ႇၽိတ်းမႃးၼႆ မၼ်းႁူႉၸွမ်းႁဵတ်ႇၽူၼ်ၼႆႉ ဢေႃႈ ၸဝ်ႈၵဝ်ႇၽိတ်းဢူၺ်း လွင်ႈယုပ်ႈယွမ်းၵဝ်ဢၼ်ၼႆႉဢေႈၼႆ မိူဝ်းၼႃႈၵဝ်ဢမ်ႇႁႂ်ႈလႆႈပဵၼ်ဢူၺ်းၼႆ မၼ်းတေဝႆႉၸႂ်ၸိူင်ႉၼၼ်ၼႃႇ။ မၼ်းတေမိူၼ်ၸိူင်ႉၼင်ႇလုၵ်ႈဢွၼ်ႇလႅင် လုၵ်ႈဢွၼ်ႇလႅင်လႅင် ပေႃးၵႂႃႇယိပ်းၼႂ်းၺႃးထၢၼ်ႇၾႆး မၼ်းဢမ်ႇႁတ်းၵႂႃႇၵႂ်ႈထၢၼ်ႇၾႆးထႅင်ႈဢႃႈ။ ၸိူဝ်းပဵၼ်ပေႃႈပဵၼ်မႄႈ ဝူဝ်း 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 လုၵ်ႈဢွၼ်ႇၵေႃႈ ဢမ်ႇႁတ်းၵႂႃႇၵႂ်ႈထၢၼ်ႇၾႆးဢႃႈ။ မိူၼ်ၸိူင်ႉၼၼ် ဢရိယႃႇၶဝ်ၸဝ်ႈၼႆႉ ဢၼ်ၼၼ်ႉ မၼ်းတေပဵၼ်ၽေး တုမ်ႉတိူဝ်ႉသိၼ်သီႇလၸဝ်ႈၵဝ်ႇ မၼ်းၵေႃႈဢမ်ႇႁတ်းၵႂႃႇၵႂ်ႈ။ ဢၼ်ၼႆႉၵေႃႈ လွင်ႈႁူႉႁၼ်ၸိူင်ႉၼႆၵေႃႈ ပဵၼ်လွင်ႈတၢင်းႁၼ် သေႃးတႃႇပၼ်ႇၼႃႇ။ တေႃႇမႃး ၶေႃႈမၢႆႁႃႈၼၼ်ႉ သေႃးတႃႇပၼ်ႇပုၵ်ႉၵူဝ်ႇၼေႃႈ လုၵ်ႈသႃႇဝၵ ၽြႃးပဵၼ်ၸဝ်ႈၼႆႉ မိူဝ်ႈမီးၵိၵ်ႉၸႃႉၵၢၼ်ဢွၼ်ႇယႂ်ႇ ၵေႃႈၸွႆႈပိူၼ်ႈၼႆၵေႃႈ ၵၢၼ်ငၢၼ်းပိူၼ်ႈၵေႃႈၸွႆႈ သိၼ် သီႇလ သမႃႇထိ ၸဝ်ႈၵဝ်ႇၼႆၵေႃႈ ဢမ်ႇႁႂ်ႈလူႉလႅဝ်။ မၼ်းမိူၼ်ၸိူင်ႉၼင်ႇႁိုဝ် မိူၼ်ၼင်ႇဝူဝ်းမႄႈ ၵိၼ်ယိူဝ်ႈယူႇလႄႈ တင်းၵႅတ်ႇၶႄႁႄႉၵင်ႈၵူမ်ထိင်းလုၵ်ႈဝူဝ်းမၼ်းၼႃႇ။ ဝူဝ်းမႄႈၼၼ်ႉ လဵင်ႉလုၵ်ႈမႃးႁေ ၸဵမ်ၵိၼ်ယိူဝ်ႈ ၸဵမ်တူၺ်းလုၵ်ႈဝူဝ်းမၼ်းယူႇ။ ပေႃးဝႃႈမႃႁိုဝ် ၵူၼ်းႁိုဝ် တေမႃးၵႂ်ႈလုၵ်ႈဝူဝ်းမၼ်း ပေႃးၼႆ ဝူဝ်းမႄႈမၼ်းၵႅတ်ႇၶႄၵမ်းလဵဝ်ဢႃႈ။ ဢရိယႃႇသေႃးတႃႇပၼ်ႇပုၵ်ႉၵူဝ်ႇၶဝ်ၸဝ်ႈၼႆႉ ၺၢၼ်ႇတၢင်းၼႂ်းမၼ်းပိူင်ႈၵႂႃႇ ဢမ်ႇမိူၼ်ဢွၼ်တၢင်းဢႃႈ။ ၵမ်းၼႆႉ ပေႃးမိူဝ်ႈမၼ်းၵေႃႈၸွႆႈၼႃႈၵၢၼ်ပိူၼ်ႈ ၼႃႈၵၢၼ်ပိူၼ်ႈၵေႃႈၸွႆႈ သိၼ် သီႇလ ၸဝ်ႈၵဝ်ႇ သမႃႇထိ ၸဝ်ႈၵဝ်ႇ ၵေႃႈဢမ်ႇပၼ်မႃးတုမ်ႉတိူဝ်ႉ။ ၼႃႈၵၢၼ်ပိူၼ်ႈၵေႃႈၸွႆႈ သိၼ် သမႃႇထိ ပၺ်ႇၺႃႇ ၸဝ်ႈၵဝ်ႇၵေႃႈ ဢမ်ႇႁႂ်ႈလူႉ တွင်ႈၵုမ်းထိင်း ၵုမ်းထိင်းၵႂႃႇ။ ၼိုင်ႈၵေႃႈ ယူႇၸမ်ၸိူဝ်းၵူၼ်းဢမ်ႇၸႂ်ႈၶဝ်ႁဵတ်းၵၢၼ်တြႃးၼႃႇ ဢလူဝ်း တြႃးၼႂ်းတူဝ် သေႃးတႃႇပၼ်ႇပုၵ်ႉၵူဝ်ႇ မၼ်းပၼ်သတိ တိုၵ်ႉတိုၵ်ႉတၵ်ႉတၵ်ႉ သၢၼ်ၽိုၼ်းၽိုၼ်း ၽွၼ်းၽွၼ်း တိၵ်းတိၵ်း ယူႇမႃးၼႆႉ ၵေႃႈမၼ်း ပေႃးႁဵတ်းမိူဝ်ႈၼႆႉ တၢၼ်ႇတၢၼ်ႇမၼ်းၼႃႇ မၼ်းၶႂ်ႈထွႆဢွၵ်ႇ ပၢႆႈဢွၵ်ႇမႃး။ ပေႃးပၢႆႈမႃးယူႇ ၶိုၼ်းယဵၼ် သၽႃႇဝတြႃး ၶိုၼ်းယဵၼ်လူင်းပႅတ်ႈၵႂႃႇ။ ပေႃးဝႃႈၵေႃႈ ၺႃးၵူၼ်းဢၼ်ၶဝ်လၢတ်ႈ ၼိုင်ႈၼိုင်ႈသွင်သွင်မႃးၼႆႉ မၼ်းၵေႃႈထိင်း သိၼ် သမႃႇထိ ပၺ်ႇၺႃႇ မၼ်းဢမ်ႇႁႂ်ႈပူၼ်ႉပႅတ်ႈ။ ၶေႃႈမၢႆႁူၵ်း မိူဝ်ႈၽွင်းယၢမ်းထွမ်ႇတြႃးၼၼ်ႉၼႆၵေႃႈ လႆႈထွမ်ႇတြႃးလီလီၼႆႉ ပဵၼ်ၽူႈလႂ်ၽႂ်လႂ်မႃးႁေႃးၵေႃႈယဝ်ႉ သင်ဝႃႈမႃးႁေႃးတြႃးၸွမ်းၼင်ႇ ၵႂၢမ်းသွၼ်ၽြႃးပဵၼ်ၸဝ်ႈႁေႃးၼၼ်ႉၼႆၸိုင် ၸႂ်ၼႆႉဢမ်ႇၽုင်ႉပိဝ်ဢွၵ်ႇၵႂႃႇတၢင်ႇတီႈ လႆႈထွမ်ႇလီလီ တြႃးထမ်းသၸ်ႉၸႃႇၼၼ်ႉသေလႄႈ ႁူႉၸၵ်းတီႈပွင်ႇၵႂၢမ်းမၢႆ ဢၼၵ်ႉဢထိပ်ႉပႄႇမၼ်း ၼၼ်ႉတႄႉၵေႃႈ ပဵၼ်လွင်ႈႁူႉတၢင်းႁၼ်သေႃးတႃႇပၼ်ႇၼႃႇ။ မိူၼ်ၸိူင်ႉၼင်ႇ ပုၵ်ႉၵူဝ်ႇမၼ်းႁၼ်ပဵၼ်လူသုတ်းယဝ်ႉ ပေႃးဝႃႈၵေႃႈ မိူဝ်ႈၽွင်းယၢမ်းထွမ်ႇတြႃးၼၼ်ႉၼႆၵေႃႈ လႆႈထွမ်ႇတြႃးလီလီၼႆႉ ႁႄႉႁူတၢင်းၽၢႆႇၶႂႃထွမ်ႇၼႆၵေႃႈ ၶဝ်ႈထိုင်ဢူၵ်းထိုင်ၸႂ်၊ ႁႄႉႁူတၢင်းၽၢႆႇသၢႆႉထွမ်ႇၼႆၵေႃႈ ၶဝ်ႈထိုင်ဢူၵ်းထိုင်ၸႂ်။ ဢေႃႈ မၢၼ်ႇၼေႃႈ၊ ဢေႃႈ ၸဝ်ႈသြႃႇပႃးၼႆႉ ႁဝ်းလၢတ်ႈမၢၼ်ႇၼေႃႈႁေႈ၊ ဢေႃႈ ဢၼ်ၵဝ်ၶႃႈပဵၼ်ၼႆႉ တင်းၸဝ်ႈသြႃႇလၢတ်ႈ မၢၼ်ႇၼေႃႈႁေႈ၊ မၢၼ်ႇၼေႃႈႁေႈ၊ မၢၼ်ႇၼေႃႈႁေႈ။ မၼ်းပွင်ႇၸႂ်ၵႂၢမ်းမၢႆမၼ်း၊ မၼ်းမူတ်းတႅပ်းတတ်းလႆႈႁင်းမၼ်းၼႃႇ။ တေႃႇမႃး ၶေႃႈမၢႆၸဵတ်းၼႆႉ သမ်ႉၶိုၼ်းဝၢႆးသေထွမ်ႇတြႃးယဝ်ႉ ၺၢၼ်ႇဢၼ်ႁွတ်ႈၶၼ်ႇထႃႇ ဢၼ်ႁွတ်ႈၼိပ်ႉပၢၼ်ႇၼႃႇ တႄႉယဝ်ႉၼႆ ၵမ်းၼႆႉပဵၼ်ပီႇတိပႃႇမူၵ်ႉသ လွင်ႈႁၢၼ်ႉၸႂ်ႁူမ်ၸူမ်း ဢဝ်သမ်ႉပေႃးဢမ်ႇယဝ်ႉဢမ်ႇဝၢႆး၊ ၼပ်ႉထိုဝ်ဢဝ်သမ်ႉပေႃးဢမ်ႇယဝ်ႉဢမ်ႇဝၢႆး၊ လွင်ႈမီးၼမ်ႉၵတ်ႉ ဢမ်ႇယဝ်ႉဢမ်ႇဝၢႆး ၸိူင်ႉၼင်ႇၼႆၼႆၵေႃႈ ပဵၼ်လွင်ႈတၢင်းႁၼ်ၶွင်သေႃးတႃႇပၼ်ႇၼႃႇ၊ ၵေႃႉႁၼ်ပဵၼ်လူသုတ်းၼႃႇ။ ၸိူဝ်းပုထုၸၼ်ႇၼၼ်ႉတႄႉ ဝၢႆးသေထွမ်ႇတြႃးယဝ်ႉၵေႃႈ ယဝ်ႉသေ ဢမ်ႇပဵၼ်ပီႇတိပႃႇမူၵ်ႉသၸွမ်းဢီႈသင်။ ၵေႃႉႁၼ်ၶၼ်ႇထႃႇပဵၼ်လူသုတ်း ဢၼ်ဝႃႈၼႆႉ မၼ်းဢမ်ႇၸႂ်ႈလႆႈဝႃႈ တေမႃးတႅမ်ႈလိၵ်ႈၸပ်းယူႇၼႃႈၽၢၵ်ႇ၊ တၢင်းၼႂ်းမၼ်းၵေႃႈ မၼ်းပႅၵ်ႇပိူင်ႈၵၼ်ၵႂႃႇ။ ပေႃးလႆႈထွမ်ႇ ၺၢၼ်ႇဢၼ်ႁွတ်ႈၶၼ်ႇထႃႇ ၺၢၼ်ႇဢၼ်ႁွတ်ႈၸိုင်ႈမျၢတ်ႈၼိပ်ႉပၢၼ်ႇၼၼ်ႉၼႆႉ မၼ်းၸူမ်းဝႃႈၸူမ်းၵမ်းလဵဝ်။ ဢလူဝ်း ၸဝ်ႈသြႃႇၶႃႈ၊ ၶႃႈလႆႈထွမ်ႇတြႃးဢၼ်ၼႆႉ ၶႃႈၸိုၵ်း ထိုင်ဢူၵ်းထိုင်ၸႂ်လီၼႃႇၶႃႈ ၸဝ်ႈသြႃႇၶႃႈ။ တင်းဢၼ်ၸဝ်ႈသြႃႇႁေႃးမႃးၸိူဝ်းၼႆႉၶႃႈ ပဵၼ်မိူၼ်ၵၼ်ၵူႈၶေႃႈၶေႃႈၶႃႈယဝ်ႉ။ မၢင်ၵေႃႉၼၼ်ႉ ၶဝ်မႃးပတိပတ်ႉတြႃး လႆႈလွၵ်းလၢႆးမၼ်းၵႂႃႇ လႆႈၸိူဝ်ႉမၼ်းၵႂႃႇ၊ ၶဝ်ၵႂႃႇႁဵတ်းတီႈႁိူၼ်းၼႃႇ ႁူပ်ႉထူပ်းတြႃးတီႈႁိူၼ်းၼႆႉ မႃးပေႃးၶဝ်သိုပ်ႇထူဝ်းထူဝ်းရသပ်းမႃး လၢတ်ႈတေႃႇၸဝ်ႈႁဝ်း ဢုပ်ႇၵုမ်တြႃးတီႈၸဝ်ႈႁဝ်း တၢင်းထူဝ်းရသပ်းဢဝ် မၢင်ၵေႃႉ မၢင်ၵေႃႉ။ ပေႃးဝႃႈၶဝ်ႁၼ်ပဵၼ်လူသုတ်း ဢၼ်ဝႃႈၼၼ်ႉ ၵမ်းၼႆႉ ၸဝ်ႈၵေႃႈၶိုၼ်းဢဝ်ဢၼ်တြႃး ၶၢဝ်းတၢင်း 40 ပီၼႆႉ ၶိုၼ်းၽၢၵ်ႇႁႂ်ႈၶဝ်ၵႂႃႇ၊ ၶဝ်ၵေႃႈထွမ်ႇၵူႈပုၵ်ႉဢႃႈ၊ ထွမ်ႇယဝ်ႉထွမ်ႇယဝ်ႉ ၸိူဝ်းဢၼ်ၸဝ်ႈသြႃႇႁဝ်းလၢတ်ႈမႃးၸိူဝ်းၼၼ်ႉၼႃႇ မၼ်းမၢၼ်ႇမႅၼ်ႈမူတ်းမူတ်းၶႃႈ ၸဝ်ႈသြႃႇၶႃႈ။ ဢူဝ်း ၸူမ်းၼႃႇၶႃႈ။ ၶဝ်လၢတ်ႈမႃးတၢင်းထူဝ်းရသပ်းဢဝ်။ ဢၼ်ၼႆႉ ယေႃးၵီႇႁဝ်းၶဝ် မႃးႁဵတ်းၵၢၼ်တြႃးဝိပသ်သၼႃႇ ဢၼ်ဝႃႈၼႆႉ ဢထိၵပိူင်ၼိုင်ႈ ပေႃးႁၼ်ၶၼ်ႇထႃႇပဵၼ်လူးၵေႃႈ မႃးၼႃႇသဵၼ်ႈတၢင်းမၼ်း လွင်ႈဝႆႉဝၢင်းၸႂ်သေႃးတႃႇပၼ်ႇ ၸဵတ်းပိူင်ၸိူဝ်းၼႆႉ ဢၼ်ၵဵဝ်ႇၵပ်းၵၼ် ပုထုၸၼ်ႇၼၼ်ႉ။ မိူၼ်ၼင်ႇမၢင်ၵေႃႉၼႃႇ ၶဝ်ၼွၼ်းႁႂ်ႈတူၺ်းတြႃးဢဝ် မိူၼ်ၼင်ႇလူၼႆႉ တႆႇၶိုၼ်ႈမႃးတၢင်းႁူဝ်မႄႈတိၼ်ၽၢႆႇၶႂႃ တိုတ်ႉတိုတ်ႉ လႅၼ်ႈၶိုၼ်ႈမႃး မႃးထိုင်တီႈႁူဝ်ၶဝ်ႇ။ ပေႃးထိုင်ႁူဝ်ၶဝ်ႇမႃး ပူၼ်ႉႁူဝ်ၶႃမႃး မွၵ်ႈ 2-3 ၼိဝ်ႉ မွၵ်ႈၶၼၼ်ႉၵူၺ်း ႁူဝ် ႁၼ်ပဵၼ်ၼူၺ်ႇသုတ်းၵႂႃႇၼႂ်းၼၼ်ႉၼႃႇ။ မိူၼ်ၼင်ႇလူတႆႇၶိုၼ်ႈမႃးၵူၺ်း။ မိူဝ်ႈထိုင်ႁူဝ်ၶဝ်ႇၵေႃႈ ယင်းမီးတၢင်းႁူႉယူႇ၊ မိူဝ်ႈပူၼ်ႉႁူဝ်ၶဝ်ႇမႃး မွၵ်ႈ 2-3 ၼိဝ်ႉၵေႃႈ ယင်းမိူၼ်ၼင်ႇႁူႉယူႇ။ ၵူၺ်းၼႃႇ ၼႂ်းၵႄႈၼၼ်ႉ ၶိုၼ်ႈမႃးထိုင်ငဝ်ႈၶႃ ၼိၼ်ဢူၵ်းလႄႈသင်လႄႈ ၸိူဝ်းၼႆႉ ဢမ်ႇႁူႉယဝ်ႉ ၵမ်းၼၼ်ႉ။ ၺၢၼ်ႇမၼ်း တူၺ်းႁၼ်ဢွၵ်ႇလွတ်ႈလေႃးၵပႅတ်ႈၵႂႃႇ၊ ၶၢမ်ႈပူၼ်ႉဢွၵ်ႇလွတ်ႈလေႃးၵပႅတ်ႈၵႂႃႇ၊ ၶၢမ်ႈပူၼ်ႉလွင်ႈမၼ်းပဵၼ်မၼ်းလူႉၵႂႃႇ ၵမ်းၺၢၼ်ႇၵႂႃႇႁၼ်လွင်ႈမၼ်းဢမ်ႇပဵၼ်ဢမ်ႇလူႉ။ ဝိပသ်သၼႃႇမၵ်ႉၼႆႉ ၼမ်ႉၵတ်ႉမၼ်းမီးယူႇသွင်ၵိတ်ႉသၼႆႉ။ တီႈၶၼ်ႇထႃႇၵေႃႈၸုၼ်ႉပႅတ်ႈ တီႈၵိလေႇသႃႇၵေႃႈၸုၼ်ႉပႅတ်ႈ မၼ်းမီးသွင်ၵိတ်ႉသၼႆႉ။ ဢၼ်ပဵၼ်လေႃးၵုတ်ႉတရႃႇမၵ်ႉၼႆႉ သမ်ႉမီးသၢမ်ၵိတ်ႉသ။ တီႈၶၼ်ႇထႃႇၵေႃႈၸုၼ်ႉပွႆႇဝၢင်းပႅတ်ႈ တီႈၵိလေႇသႃႇၵေႃႈၸုၼ်ႉပွႆႇဝၢင်းပႅတ်ႈ တီႈၼိပ်ႉပၢၼ်ႇၵေႃႈမၼ်းႁၼ် ႁၼ်ပဵၼ်ၼိူဝ်သုတ်း ဢၼ်ဝႃႈၼၼ်ႉ။ ပေႃးသုတ်းၵႂႃႇယဝ်ႉၼႆ ပေႃးမၵ်ႉပေႃႇမႃးၵေႃႈ ၽူဝ်ႇၼႆႉပေႃႇမႃးၵမ်းလဵဝ်။ ပေႃးၵူၼ်းၺၢၼ်ႇလႅတ်းၼႆၵေႃႈ တေမီးသၢမ်ၶၼႃႇဝႃႈ ၽူဝ်ႇၼၼ်ႉ။ ပေႃးၵူၼ်းၺၢၼ်ႇထိူင်းၼႆ သွင်ၶၼႃႇဝႃႈ။ ၵမ်းၼႆႉ ဝၢႆးလိူဝ်သေၼၼ်ႉ ၶဝ်ႈၵႂႃႇတီႈၼႂ်းၽဝင်ႇၵၸိတ်ႈ မိူၼ်ၸိူင်ႉၼင်ႇၵူၼ်းၼွၼ်းလပ်းၵႂႃႇ။ မၢင်ၵေႃႉ တီႈၼႆႈၵေႃႈ တေၵႂႃႇၸူပ်းၽႅပ်ႉတႃလဵတ်းမိုဝ်းၵူၺ်း၊ မၢင်ၵေႃႉၼႆႉ ပဵၼ် 2-3 ၼႃးထီးဝႃႈ 5 ၼႃးထီးဝႃႈ၊ မၢင်ၵေႃႉ ပဵၼ် 1 ၸူဝ်ႈမူင်း 2 ၸူဝ်ႈမူင်းၵေႃႈ ပဵၼ်လႆႈ။ ယူႇတီႈဢဵၼ်ႁႅင်းသမႃႇထိ မိူဝ်ႈတေၶဝ်ႈၵႂႃႇၼၼ်ႉ။ မိူဝ်ႈတိုၼ်ႇႁူႉတူဝ်ၶိုၼ်ႈမႃးၼႆႉ ၵမ်းၼႆႉ မိူၼ်ၸိူင်ႉၼင်ႇၵူၼ်းၼွၼ်းလပ်းၵႂႃႇ လိင်ႈလႃးမႃး တိုၼ်ႇႁူႉတူဝ်မႃး။ ပေႃးတေမႃးတႅၵ်ႈၼႄ ဢုပမႃႇမၼ်းထႅင်ႈၼႆႉ မိူၼ်ၸိူင်ႉၼင်ႇ ႁဝ်းၶႃႈႁဵတ်းၵၢၼ်မႃး မၼ်းႁိူဝ်ႉမွႆး ၵေႃႈပဵၼ်ဝႃႈ ႁိူဝ်ႉ ပေႃးၼၼ် တူဝ်ၶိင်းႁိူဝ်ႉၼႃႇ ၵေႃႈလွၼ်ႉႁိူဝ်ႉၵမ်းၵွၼ်ႇၼႃႇၼႆႉ 5 ၼႃးထီး 10 ၼႃးထီးၵေႃႈ ဢမ်ႇပဵၼ်သင် ၵမ်းမႃးၸင်ႇမႃးႁွင်ႉၵဝ်ၼႃႇ မွၵ်ႈၶိုင်ႈၸူဝ်ႈမူင်း ၼွၼ်းယဵတ်ႇပႅတ်ႈၵႂႃႇ တႄႉတႄႉ ဢမ်ႇဢၢၼ်းလပ်းၼင်ႇၵဝ်ႇ ၵွႆးလိုဝ်ႈႁိူဝ်ႉၵႂႃႇၵွႆး ၵွႆးၼႃႇ ဢဝ်ၼွၼ်းလပ်းပႅတ်ႈၵႂႃႇ ၵွပ်ႈပိူဝ်ႈတူဝ်ဢူၼ်ႈၼူၼ်းႁိူဝ်ႉ ဢဝ်ၼွၼ်းလပ်းပႅတ်ႈဢႃႈ။ ပေႃးတိုၼ်ႇႁူႉတူဝ်ၶိုၼ်ႈမႃးၼႆႉ မွၵ်ႈဢီႈသင်ၵွႆး မွၵ်ႈတိုၼ်ႇ မွၵ်ႈၶိုင်ႈၸူဝ်ႈမူင်း မွၵ်ႈတိုၼ်ႇႁူႉတူဝ်မၼ်း ဢလူဝ်း မီးမႃမၼ်းႁႅင်းၵိုမ်းၶိုၼ်ႈမႃးၵမ်းလဵဝ်ၶိုၼ်း။ ဢလူဝ်း ၵဝ်ၼွၼ်းလပ်းၵႂႃႇမိူဝ်ႈၵႆႈၼၼ်ႉၼႃႇ၊ ဢလူဝ်း မိူဝ်ႈၵႆႈၼၼ်ႉ ႁိူဝ်ႉတႄႉႁိူဝ်ႉဝႃႈမႃး၊ ၵဝ်တေလႆႈၼွၼ်းလပ်းၵႂႃႇ မွၵ်ႈၶိုင်ႈၸူဝ်ႈမူင်းၵူၺ်းၼႆၵေႃႈ ယၢမ်းလဵဝ်မီးႁႅင်းၶိုၼ်းၼွႆႉၵႂႃႇ ၵႂႃႇႁဵတ်းၵၢၼ်ၶိုၼ်း။ တီႈၼႆႈတီႈတႅၵ်ႈၼႆႉ ဢုပမႃႇမၼ်း ၵူၼ်းႁၼ်ပဵၼ်ၼိူဝ်သုတ်း ဢၼ်ဝႃႈၼၼ်ႉ မၼ်းမိူၼ်ၼင်ႇၵူၼ်းၼွၼ်းလပ်းၵႂႃႇ တိုၼ်ႇႁူႉတူဝ်ၶိုၼ်ႈမႃး။ ဢရသႃႇမၼ်းတႄႉ ဢမ်ႇမိူၼ်ၵၼ်ၼႃႇ။ ပုၵ်ႉၵူဝ်ႇၼွၼ်းလပ်းၵႂႃႇ တိုၼ်ႇႁူႉတူဝ်မႃး ၸဵမ်ၵူၼ်းႁူပ်ႉထူပ်းမၵ်ႉၽူဝ်ႇ တိုၼ်ႇႁူႉတူဝ်မႃး ၸဵမ်ၼင်ႇၶိုၼ်းၵူၼ်းၵေႃႉဢၼ်မၼ်းႁူပ်ႉထူပ်းမၵ်ႉၽူဝ်ႇယဝ်ႉၼႆႉ ၶဝ်ႈသူႇထိုင် ၽြႃးသမႃႇပတ်ႉ ဢၼ်မၼ်းလႆႈၼႆႉ ၶိုၼ်းသွၼ်ႉသႂ်ႇ ၶိုၼ်းတိုၼ်ႇႁူႉတူဝ်မႃး သၢမ်ဢၼ်ၼႆႉ မၼ်းဢမ်ႇမိူၼ်ၵၼ်ၼႃႇ ဢရသႃႇမၼ်း။ သေႃးတႃႇပၼ်ႇပုၵ်ႉၵူဝ်ႇ မၼ်းႁၼ်ပဵၼ်လူး။ ႁႂ်ႈပေႃးႁၼ်ပဵၼ်လူး ၸႅင်ႈလႅင်းလီ မိူၼ်ၸိူင်ႉၼင်ႇ သၵတႃႇၵၢမ်ႇ ယင်းပႆႇပႃးပဵၼ်ၼင်ႇၵဝ်ႇ။ သၵတႃႇၵၢမ်ႇၼႃႇ ၸၼ်ႉတြႃးမၢႆသွင်ၼႆႉ တေႁၼ်ပဵၼ်လူး ၸႅင်ႈလႅင်းလီလိူဝ်သေ သေႃးတႃႇပၼ်ႇၼႆႉၵွၼ်ႇ။ ၼိုင်ႈတြႃးၸၼ်ႉသုင်ၼိုင်ႈ တေႁၼ်ၶၼ်ႇထႃႇပဵၼ်လူးလိုၵ်ႉ လႄႈ တေႁၼ်ၶၼ်ႇထႃႇၵိုတ်းပူင်းလိူဝ်သေ ၵႂႃႇတိၵ်းတိၵ်း။ ဢထိၵယၢမ်းမိူဝ်ႈလဵဝ် ႁၼ်ၶၼ်ႇထႃႇပဵၼ်လူး သိုပ်ႇတူၺ်းၵႂႃႇတိၵ်းတိၵ်းၵူၺ်းလႃႈ။ သဵၼ်ႈတၢင်းမၼ်းမၢၼ်ႇၼႆႉ မၼ်းသၢၼ်ၽိၼ်းၽိၼ်းၽွၼ်းၽွၼ်း ပေႃႇမႃးၵေႃႈတူၺ်း၊ မၼ်းတုမ်ႉမၼ်းၼိုင် ပေႃႇမႃးၵေႃႈတူၺ်း၊ ၸႂ်လီပေႃႇမႃးၵေႃႈ ႁႂ်ႈႁၼ်ပဵၼ်လူး၊ ၸႂ်ႁၢႆႉပေႃႇမႃးၵေႃႈ ႁၼ်ပဵၼ်လူး၊ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် ဢီႈသင် ဢီႈသင်ပေႃႇမႃးၵေႃႈ မီးသၽေႃးပဵၼ်ႁႂ်ႈလူႉ ႁႂ်ႈပဵၼ်ႁႂ်ႈလူႉ ၺၢၼ်ႇၼႆႉ ႁူႉၸွမ်း ႁူႉၸွမ်းၵႂႃႇ တိၵ်းတိၵ်း ပေႃးဝႃႈၵေႃႈ ၸူဝ်ႈၽွင်းတူၺ်းပဵၼ်လူႉ ဢမ်ႇၵမ်းၵေႃႈၵမ်း မၼ်းတေသုတ်းၵႂႃႇ တႂ်ႈၼႃႈတႂ်ႈတႃၸဝ်ႈၵဝ်ႇယူႇ။ ႁဝ်းႁဵတ်းၵၢၼ်တြႃး ထိုင်တီႈလႂ် ၸင်ႇတေယဝ်ႉတူဝ်ႈ၊ ႁႂ်ႈႁၼ်ထိုင်ၶၼ်ႇထႃႇပဵၼ်လူႉ ပေႃးသုတ်း ၸင်ႇတေယဝ်ႉတူဝ်ႈ။ ဢွၼ်သိုပ်ႇတူၺ်းတြႃး ၼိူဝ်တူဝ်ၼိူဝ်ၸႂ်ၸဝ်ႈၵဝ်ႇ ၽႂ်မၼ်းၵႂႃႇ။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ၊ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ႁၼ်ဢၼ်လႂ်ႁႂ်ႈယၵ်ႉ မၵ်ႉဢၼ်လႂ်ႁႂ်ႈဢဝ် ၽႃႈပႅတ်ႈၶဝ်လူမ်လူမ်။ ဢွၼ်သိုပ်ႇတူၺ်းတြႃး ၼိူဝ်တူဝ်ၼိူဝ်ၸႂ်ၸဝ်ႈၵဝ်ႇ ၽႂ်မၼ်းၵႂႃႇ။ ၽူႈဢၼ်ပႂ်ႉပႃးတြႃး တြႃးတေပႂ်ႉပႃးၽူႈၼၼ်ႉယူႇ၊ တြႃးတေပႂ်ႉပႃးၽူႈၼၼ်ႉယူႇ။ ၶၢဝ်းယၢမ်းမီးၵႃႈၶၼ် ၶၢဝ်းယၢမ်းမီးၵႃႈၶၼ်။ ဢွၼ်ၵၼ်ၸႂ်ႉၶၢဝ်းယၢမ်း ႁႂ်ႈပဵၼ်ၽွၼ်းလီ ၵူႈၽႂ်မၼ်းၼႃႇ။